မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၶႃႈ။ မႃးႁူပ်ႉထူပ်းၺႃးၶႃႈႁဝ်း ၼၢင်းလမ်ထႅင်ႈယဝ်ႉၶႃႈၼေႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ Hello guys, nice to see you again. I hope you are doing well. I'm so happy to seeing you guys again. ဢေႃႈၶႃႈ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ၶလိပ်ႉၼႆႉ မီးၽွၼ်းလီတွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၼင်ႇႁိုဝ်တေမီးႁႅင်း ၶႃႈႁဝ်းတေမီးႁႅင်းၸႂ် ႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၵူႈၵေႃႉၼႆ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉႁဝ်းၶႃႈတေမႃးႁဵၼ်းႁူႉလွင်ႈသင်ၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ Indefinite pronouns ၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇဝႃႈ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၶႃႈၼႃႈ၊ တီႈမၼ်းဢမ်ႇမၼ်ႈၵိုမ်း ႁိုဝ်ဝႃႈမၼ်းဢမ်ႇၼႄႉၼွၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တီႈလႂ် ၽႂ်လႂ် ႁဵတ်းသင် ႁဵတ်းသင် ယဝ်ႉၵေႃႈ ၵူႈတီႈတီႈၼႆၶႃႈၼႃႈ၊ ၵေႃႈတေပဵၼ်ၸိူင်ႉၼၼ်ၶႃႈ။ ၶႃႈႁူႉ ၶႃႈဝူၼ်ႉဝႃႈတႄႉ no, any, some, every ၼႆၶႃႈၼေႃႈ။ ဢေႃႈၶႃႈ ၵေႃႈႁဝ်းၶႃႈၵေႃႈတေၵႂႃႇတူၺ်းၸွမ်းၵၼ်ၶႃႈၼႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆ။ ၵေႃႈၶႃႈႁဝ်းၵေႃႈႁဵတ်းတူဝ်ယၢင်ႇဝႆႉပၼ်ယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈမၼ်းမီးတီႈၽိတ်းတီႈပိူင်ႈ တီႈႁိုင်တီႈၵိူင်းၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ No, any, some, every ၼႆၶႃႈၼႃႈ။ ဢေႃႈၶႃႈ သီႇၶေႃႈၼႆႉ မၼ်းၵေႃႈ ႁဝ်းၶႃႈၵေႃႈတေမီးတူဝ်သျိူမ်ႈမၼ်းၼႄပၼ် တွၼ်ႈတႃႇပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢေႃႈၶႃႈ မီးသင်လၢႆလၢႆၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ မႃးၶႃႈ ႁဝ်းၶႃႈၵေႃႈႁဵၼ်းႁူႉၸွမ်းၵၼ်ၶႃႈၼေႃႈ။ တီႈၶႃႈႁဝ်းႁဵတ်းဝႆႉသီ တီႈမၼ်းတႅၵ်ႇတၢင်ႇၵၼ်တင်းပိူၼ်ႈၼႆၵေႃႈ ဝႃႈမၼ်းတေပဵၼ်ဢၼ်တီႈလမ်ႇလွင်ႈ တီႈႁဝ်းၶႃႈတေလႆႈႁဵၼ်းႁူႉၼႆၶႃႈၼႃႈ။ ဢေႃႈၶႃႈ Does anyone want to come to my birthday party ၼႆၶႃႈၼေႃႈ။ Does anyone want to come to my birthday party ၼႆၶႃႈၼႃႈ။ ၽႂ်ၵေႃႈလႆႈၸွင်ႇၶႂ်ႈမႃးဝၼ်းၵိူတ်ႇႁဝ်းၼႆၶႃႈၼေႃႈ။ ၼႆၶႃႈၼႃႈ anyone ၼႆၶႃႈၼႃႈ တူဝ်ၼႆႉၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈ nobody, nobody ၵေႃႈၶိုဝ်းၵေႃႉဢၼ်ၼႆႉၶႃႈၼႃႈ wants to come to my birthday party. Nobody wants to come to my birthday party ၼႆၶႃႈၼႃႈ။ ဢေႃႈၶႃႈ ဢမ်ႇမီးၽႂ်ၶႂ်ႈမႃးပွႆးဝၼ်းၵိူတ်ႇႁဝ်းၼႃႈ ဢမ်ႇမီးၽႂ်ၶႂ်ႈမႃးပွႆးဝၼ်းၵိူတ်ႇၵဝ်ၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼႃႈ။ ၶႃႈၸႂ်ႉၶำဝႃႈၵဝ်ၼႆ မၼ်းတေဢၢတ်ႇၸလိူင်းပႅတ်ႈဢိတ်းၼိုင်ႈၼႆ ၵူၺ်းၵႃႈဝႃႈ ႁဝ်းတေၸႂ်ႉတႅၼ်းတူဝ်ၵဝ်ဝႃႈႁဝ်းဢေႃႈၶႃႈၼေႃႈ။ ဢေႃႈၶႃႈ I need somebody to help me with a great idea ၵေႃႈၶိုဝ်း I need somebody ၵေႃႈၶိုဝ်းတူဝ်ၼႆႉၼႃႈ somebody ၼႆၶႃႈၼႃႈ to help me with a great idea ၵေႃႈ ႁဝ်းလူဝ်ႇၽႂ်မၢင်ၵေႃႉ တီႈတေၸွႆႈပၼ်တၢင်းဝူၼ်ႉတီႈလီၼႆၶႃႈၼေႃႈ။ ဢေႃႈၶႃႈ ၽႂ်မၢင်ၵေႃႉၼႆၶႃႈၼေႃႈ။ ဢေႃႈၶႃႈ ၽႃႇသႃႇဢင်းၵိတ်ႉ မၢင်ပွၵ်ႈၵေႃႈ မၼ်းၵေႃႈတေသပ်းသူၼ်ဢိတ်းၼိုင်ႈၶႃႈၼေႃႈ။ ၵေႃႈဝႃႈမၼ်းမီးတူဝ်ၸွႆႈ တူဝ်ၼၼ်ႉ တူဝ်ဢၼ်ၼၼ်ႉဢၼ်ၼႆႉၼႆ မၼ်းဢမ်ႇၸႂ်ႈမိူၼ်လိၵ်ႈတႆးႁဝ်းၼေႃႈ။ လိၵ်ႈတႆးႁဝ်းလႆႈငၢႆႈၼႃႇၶႃႈ။ ဢေႃႈၶႃႈ မႃးဝႃႈထႅင်ႈၵမ်းၼိုင်ႈၶႃႈၼေႃႈ။ Does anyone want to come to my birthday party ၼႆၵေႃႈ ၽႂ်ၵေႃႈလႆႈၸွင်ႇၶႂ်ႈမႃးပွႆးဝၼ်းၵိူတ်ႇႁဝ်းၼႆၶႃႈၼေႃႈ။ Nobody wants to come to my birthday party. ဢမ်ႇမီးၽႂ်ၶႂ်ႈမႃးပွႆးဝၼ်းၵိူတ်ႇႁဝ်းၼႆၶႃႈၼေႃႈ။ ၵေႃႈလီၸႂ်လဵၵ်ႉဢိတ်းၼိုင်ႈၶႃႈၼႃႈ။ ၵေႃႈဢမ်ႇမီးၽႂ်ၶႂ်ႈမႃးၶႃႈ။ I need somebody to help me with a great idea. I need somebody to help me with a great idea. ၵေႃႈၶိုဝ်း ႁဝ်းလူဝ်ႇၽႂ်မၢင်ၵေႃႉ တီႈတေၸွႆႈပၼ်တၢင်းဝူၼ်ႉတီႈလီႁဝ်းၼႆ။ မၢင်ပွၵ်ႈမၢင်လႂ် ႁဝ်းၵေႃႈဝူၼ်ႉယူႇၵေႃႉလဵဝ်ၼႆၵေႃႈ မၼ်းၵေႃႈ တၢင်းဝူၼ်ႉမၼ်းၵေႃႈ ဢမ်ႇဢွၵ်ႇမႃးလႆႈလီပေႃးၼႆၶႃႈၼေႃႈ။ ပေႃးမီးၽႂ်မႃးႁဵတ်းၵေႃႉၵေႃႉ တီႈတေမႃးပၼ်တၢင်းဝူၼ်ႉႁဝ်းထႅင်ႈၼႆၵေႃႈ မၼ်းၵေႃႈတေၸွႆႈတိူမ်းတဵမ်ပၼ်ႁႂ်ႈတၢင်းဝူၼ်ႉႁဝ်း တဵမ်ထူၼ်ႈမႃးၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ၵႂႃႇတူၺ်းထႅင်ႈၶႃႈၼေႃႈ ဝႃႈမီးၸိူင်ႉႁိုဝ်ၽွင်ႈထႅင်ႈ။ ဢေႃႈၶႃႈ ႁဝ်းမႃးတူၺ်းၵၼ်ၶႃႈၼေႃႈ။ Is there anything you want to talk about? ၵေႃႈၶိုဝ်း ၵေႃႈပွင်ႇဝႃႈ မီးလွင်ႈသင်တီႈသူၶႂ်ႈလၢတ်ႈႁိုဝ်၊ ၸွင်ႇမီးလွင်ႈသင်တီႈသူၶႂ်ႈလၢတ်ႈႁိုဝ်ၼႆၶႃႈၼေႃႈ။ Anything ၵေႃႈၶိုဝ်းလွင်ႈသင်ၶႃႈၼေႃႈ။ Is there anything you want to talk about ၼႆၶႃႈၼႃႈ။ I have nothing to give you. I have nothing to give you. ၵေႃႈ ဢၼ်ၼႆႉၵေႃႈ nothing ၵေႃႈၶိုဝ်း ဢမ်ႇမီးသင်ၶႃႈၼေႃႈ။ မိူၼ်ၸိူင်ႉဝႃႈ have ၼႆႉ မၼ်းတေပဵၼ်တူဝ်သိူမ်ႈၶႃႈၼႃႈ။ I have nothing ၵေႃႈၶိုဝ်း ႁဝ်းဢမ်ႇမီးသင်ၼႆၼေႃႈ။ Nothing ၵေႃႈၶိုဝ်း ဢီႈသင်သၵ်းယၢင်ႇၼိုင်ႈၼႆႉ ႁဝ်းဢမ်ႇမီးၼႆႉ။ ဢေႃႈၶႃႈ ႁဝ်းဢမ်ႇမီးဢီႈသင်တွၼ်ႈ ႁဝ်းဢမ်ႇမီးဢီႈသင်တေပၼ်သူၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉၵေႃႈ Is there something in your bag? Is there something in your bag? ၼႂ်းထူင်သူမီးသင်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶိုဝ်း something ၼႆႉၵေႃႈၶိုဝ်း ပၢင်သိင်ႇပၢင်ယၢင်ႇၶႃႈၼေႃႈ။ ဢီႈသင်သေလွင်ႈလွင်ႈၼိုင်ႈၶႃႈၼႃႇ။ ဢေႃႈၶႃႈ I believe everything you say. I believe everything you say ၼႆၶႃႈၼေႃႈ။ ဢေႃႈၶႃႈ everything ၵေႃႈၶိုဝ်း ၼႆၶႃႈၼႃႇ everything you say, just say it. I don't care. I believe whatever you say ၼႆၶႃႈၼေႃႈ။ ဢေႃႈၶႃႈ သူၶႂ်ႈလၢတ်ႈသင်ၵေႃႈ လၢတ်ႈမႃးလႃႈ၊ ႁဝ်းယုမ်ႇသူၵူႈမဵဝ်းဢႃႈ၊ သူၵေႃႈၶႂ်ႈဝႃႈသင် ႁိုဝ်ၵေႃႈဝႃႈလႃႈၼႆ ၸိူင်ႉၼႆၼႆၶႃႈၼႃႇ။ ၶႂ်ႈလၢတ်ႈလူမ်ႉလူင်သင်ၵေႃႈ လၢတ်ႈမႃးလႃႈၼႆ ဢၼ်တီႈသူလၢတ်ႈၼၼ်ႉၼႃႇ ႁဝ်းယုမ်ႇၵူႈမဵဝ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးဝႃႈၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ Is there anything you want to talk about? Is there anything you want to talk about? ၼႆၶႃႈၼေႃႈ။ ဢေႃႈၶႃႈ မီးလွင်ႈသင်တီႈသူၶႂ်ႈလၢတ်ႈႁိုဝ်ၼႆၶႃႈၼေႃႈ။ I have nothing to give you. I have nothing to give you ၼႆၶႃႈၼေႃႈ။ ၵေႃႈ ၶႃႈဢမ်ႇမီး ႁဝ်းဢမ်ႇမီးသင်တီႈတေပၼ်သူၼႆၶႃႈၼေႃႈ။ ၵေႃႈ မိူၼ်ႁဝ်းဢမ်ႇမီးငိုၼ်း ႁဝ်းဢမ်ႇမီးၶမ်း ႁဝ်းဢမ်ႇမီးႁိူၼ်းမီးယေးၼႆ ၵေႃႈၶိုဝ်းႁဝ်းဢမ်ႇမီးသင်ၼႆၶႃႈၼႃႇ။ ဢေႃႈၶႃႈ ၼႂ်းၸၢတ်ႈပၢၼ်ႁဝ်း ႁဝ်းဢမ်ႇမီးသင်သေမဵဝ်းၼႆ ၸိုၵ်းၶႂ်ႈဝႃႈၸိူင်ႉၼႆၼႃႇၶႃႈၼေႃႈ။ Is there something in your bag? Is there something in your bag? ၵေႃႈၶိုဝ်း ၼႂ်းထူင်သူမီးသင်ၼႆၼၼ်ႉၼႃႇၶႃႈၼေႃႈ။ ၵေႃႈမၼ်းမိူၼ်ၸိူင်ႉဝႃႈ ႁဝ်းႁၼ်မၼ်းမီးသင် တီႈလွင်ႈ သီလွင်ႈလွင်ႈယူႇၼႃႇၼႆ ၵူၺ်းၼႃႇ ၵူၼ်းၵေႃႉၼၼ်ႉ ပိူၼ်ႈပႆႇလၢတ်ႈႁဝ်းဝႃႈ မၼ်းမီးဢီႈသင်ယူႇတၢင်းၼႂ်းၼႆ ႁဝ်းၵေႃႈၶႂ်ႈထၢမ်ဝႃႈ ႁိူၺ်း ၼႂ်းထူင်သူမၼ်းမီးဢီႈသင်လႃႇၼႆ ႁဝ်းၵေႃႈၶႂ်ႈႁူႉၼၼ်ႉၼႃႇ။ ဢေႃႈၶႃႈ ႁဝ်းမႃးတူၺ်းထႅင်ႈၶႃႈ။ ဢၼ်ၼႆႉၵေႃႈ I believe everything you say. I believe everything you say ၵေႃႈၶိုဝ်း ႁဝ်းယုမ်ႇသူၵူႈမဵဝ်းတီႈသူလၢတ်ႈၼၼ်ႉၼႃႇၼႃႇ။ Everything ၵေႃႈၶိုဝ်း ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈတူၺ်းၵၼ်ထႅင်ႈၶႃႈ ဝႃႈမီးသင်ထႅင်ႈၽွင်ႈၶႃႈၼေႃႈ။ ဢေႃႈၶႃႈ မႃးတူၺ်းထႅင်ႈၶႃႈၼေႃႈ ဝႃႈမၼ်းတေမီးလွင်ႈသင်ထႅင်ႈၼႆ။ I have to go somewhere. I have to go somewhere ၼႆၶႃႈၼႃႇ။ ၵေႃႈဢၼ်ၼႆႉၶႃႈ somewhere ၵေႃႈၶိုဝ်းပဵၼ်တီႈၼႆႈၶႃႈၼေႃႈ။ ႁဝ်းလူဝ်ႇၵႂႃႇတီႈလႂ်တီႈၼိုင်ႈၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ႁဝ်းလူဝ်ႇၵႂႃႇတီႈလႂ်တီႈၼိုင်ႈၼႆၶႃႈၼေႃႈ။ But there is nowhere to go. But there is nowhere to go ၵေႃႈၶိုဝ်း nowhere ၵေႃႈၶိုဝ်းတီႈၼႆႈၶႃႈၼႃႇ။ တႄႉဢမ်ႇမီးတီႈလႂ်တီႈတေၵႂႃႇၼႆၶႃႈၼေႃႈ။ ၵေႃႈၶိုဝ်း there is nowhere to go ၵေႃႈၶိုဝ်း มันไม่มีทางที่จะไป มันไม่มีที่จะไป ၼႆၶႃႈၼေႃႈ။ ဢမ်ႇမီးတီႈလႂ်တီႈတေၵႂႃႇၼႆၶႃႈၼႃႇ။ ဢေႃႈၶႃႈ We went everywhere in Chiang Mai. We went everywhere in Chiang Mai ၵေႃႈၶိုဝ်း went ၼႆႉမၼ်းပဵၼ်ဢดีตယဝ်ႉၶႃႈၼေႃႈ။ မၼ်းမိူဝ်ႈပေႃးပဵၼ်ปัจจุบันတႄႉ တေၸႂ်ႉၶำว่า go ၼႆၶႃႈၼေႃႈ။ ဢေႃႈၶႃႈ တႄႇဝႃႈမၼ်းပဵၼ်ဢดีต ပိူၼ်ႈၵေႃႈလႄႈတွင်ႈၸႂ်ႉဝႃႈ went ၵေႃႈၶိုဝ်းႁဝ်းၵႂႃႇမႃးယဝ်ႉၶႃႈၼႃႇ။ ဢေႃႈၶႃႈ everywhere, everywhere ဢူၺ်း hang on ၵမ်းၶႃႈၼႃႇ။ Everywhere ၵေႃႈၶိုဝ်းတူဝ်ၼႆႉၶႃႈၼႃႇ။ In Chiang Mai, we went everywhere in Chiang Mai. ႁဝ်းၵႂႃႇၵူႈတီႈၼႂ်း ႁဝ်းၵႂႃႇၵူႈတီႈၼႂ်းၵဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈမၼ်းၵေႃႈမိူၼ်ၸိူင်ႉၼင်ႇဝႃႈ ပဵၼ်ဢดีตတီႈပူၼ်ႉမႃးယဝ်ႉၼႆၶႃႈၼေႃႈ။ Everybody can do it. Everybody can do it. Yes, of course. Everybody can do it. So you can do it too ၼႆၶႃႈၼႃႇ။ ဢေႃႈၶႃႈ ၵူႈၵေႃႉၵေႃႈႁဵတ်းလႆႈၼႆၶႃႈၼေႃႈ။ သူၵေႃႈႁဵတ်းလႆႈမိူၼ်ၵၼ်ၼႆၶႃႈၼႃႇ။ ဢေႃႈၶႃႈ everybody ၼႆၶႃႈ။ ဢေႃႈၶႃႈ ႁဝ်းမႃးဝႃႈထႅင်ႈၵမ်းၼိုင်ႈၶႃႈၼေႃႈ။ I have to go somewhere. I have to go somewhere ၼႆၶႃႈၼႃႇ။ ဢေႃႈၶႃႈ ႁဝ်းလူဝ်ႇၵႂႃႇမႃးတီႈလႂ်တီႈၼိုင်ႈၼႆၶႃႈၼေႃႈ။ But there is nowhere to go. There is nowhere to go ၵေႃႈၶိုဝ်း ၵူၺ်းၵႃႈဝႃႈ ဢမ်ႇမီးတီႈတေၵႂႃႇၼႆၶႃႈၼေႃႈ။ ပွင်ႇတႄႉတႄႉမၼ်းတႄႉၶႃႈၼႃႇ။ တႄႉၵေႃႈ ဢမ်ႇမီးတီႈတေၵႂႃႇၼႆၶႃႈၼေႃႈ။ We went everywhere in Chiang Mai. ႁဝ်းၵႂႃႇၵူႈတီႈၼႂ်းၵဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ Everybody can do it. Everybody can do it, so you can do it too. ၵူႈၵေႃႉၵေႃႈႁဵတ်းလႆႈ သူၵေႃႈႁဵတ်းလႆႈမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈတႅင်ႇ ၶႃႈသႂ်ႇၽိူမ်ႉတိူမ်းမႃးထႅင်ႈၵူၺ်းၶႃႈၼေႃႈ ဝႃႈၵၼ်ၶႃႈ။ ဢေႃႈၶႃႈ ၵူႈၵေႃႉၵေႃႈႁဵတ်းလႆႈၼႆၶႃႈၼေႃႈ။ Everybody can do it ၼႆၶႃႈၼႃႇ။ ဢေႃႈၶႃႈ ၸွင်ႇမၼ်းယၢပ်ႇၶႃႈႁိုဝ် ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈၶႃႈလၢတ်ႈလႅတ်းၵႂႃႇၼႆၵေႃႈ သင်ၸိူဝ်ႉဝႃႈတီႈၶႃႈလၢတ်ႈၵႂႃႇၼႆႉ မၼ်းမီးတီႈၽိတ်းတီႈပိူင်ႈၼႆၵေႃႈ ၶႃႈႁဝ်းယွၼ်းၼွမ်းယႂ်ႇယႂ်ႇၼမ်ၼမ်ဝႆႉတီႈၼႆႈၶႃႈ။ ဢေႃႈၶႃႈ ႁဝ်းၵႂႃႇတူၺ်းထႅင်ႈၶႃႈၼေႃႈ။ သင်ၸိူဝ်ႉဝႃႈၶလိပ်ႉတၢင်းၼႃႈမႃးၼႆၵေႃႈ ႁဝ်းမုင်ႈမွင်းတႃႇတေဝႃႈ ႁဵတ်းဢၼ်မႂ်ႇမႂ်ႇဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ်ထႅင်ႈယူႇၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၶႃႈၼေႃႈ။ မၼ်းၵေႃႈတေယၢပ်ႇဢိတ်းၼိုင်ႈၶႃႈၼႃႇ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်တီႈလမ်ႇလွင်ႈ လၢႆလၢႆၶေႃႈ လၢႆလၢႆတၢင်းၼႆ တီႈႁဝ်းၶႃႈတေတွင်ႈမႃးႁဵၼ်းႁူႉ ဢၼ်မႂ်ႇမႂ်ႇမၼ်းထႅင်ႈၼႆၵေႃႈ ယဝ်ႉၵေႃႈ လွင်ႈပရယူၵ်ႉၸိူင်ႉၼႆၼႆႉ ပေႃးႁဝ်းၶႃႈဢမ်ႇႁဵၼ်းႁူႉၼႆ ႁဝ်းၶႃႈတေဢမ်ႇမေႃလႆႈသေပွၵ်ႈၶႃႈၼေႃႈ။ เพราะว่ามันเป็นตัวเชื่อม ตัวสำคัญที่ทุกคนที่จะต้องเรียนรู้ค่ะนะ ဢေႃႈၶႃႈ ၵေႃႈၵၢၼ်ၸႂ်ႉမၼ်းပဵၼ်ၸိူင်ႉႁိုဝ် ပိူၼ်ႈတေတႅင်ႇပရယူၵ်ႉၸိူင်ႉႁိုဝ်ၼႆ မၼ်းၵေႃႈမီးမႃးပဵၼ်ၶေႃႈပဵၼ်ၶေႃႈ တီႈႁဝ်းၶႃႈယႅၵ်ႈမႃးပၼ်ယဝ်ႉၶႃႈၼေႃႈ။ လႄႈၵေႃႈ တၢင်းၼႃႈမႃး ႁဝ်းၶႃႈၵေႃႈတေမႃးႁဵၼ်းႁူႉလွင်ႈမႂ်ႇမႂ်ႇၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈမီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်းၼႆၵေႃႈ ၶႃႈႁဝ်းယွၼ်းၶႂၢင်းပၼ် ယွၼ်းၼွမ်းယႂ်ႇယႂ်ႇၼမ်ၼမ် ဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ Hope you have enjoyed this video and I hope to see you again soon. Thank you for watching. It's time to say goodbye. ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။